မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးႁေႃးၼႄလိၵ်ႈ မူႇၸုမ်းသင်ႇၶႃႇၼႃႇယၵ တူင်ႇဝဵင်း ၸႄႈတွၼ်ႈတၢင်ႉယၢၼ်း တူင်ႇဝဵင်းတၢင်ႉယၢၼ်း ဝၼ်းထီႉ 2 လိူၼ် 11 ပီ 2023 ၼႆၶႃႈၼေႃႈ။ လိၵ်ႈပွင်ႇလႅင်းထိုင် ၵူႈၵၢၼ်ႇၵူႈၵျွင်း ၼႂ်းတူင်ႇဝဵင်းတၢင်ႉယၢၼ်းတင်းသဵင်ႈ လွင်ႈတၢင်း သၢႆငၢႆငဝ်းလၢႆး ဝၢၼ်ႈမိူင်းဢမ်ႇလိမ်သဝ်းလႄႈ ႁႂ်ႈၵိုတ်းယိုတ်းဝႆႉ လွင်ႈႁဵတ်းပွႆး ၵႃႈၼူၵ်ႉၵႃႈတူဝ်း ၵၢင်ၶမ်ႈလႄႈ ႁႂ်ႈလူႇၶၢမ်ႇတႃႇၸွႆႈထႅမ် ၵူၼ်းထူပ်းၽေးသိုၵ်း။ ၽွင်းၶၢဝ်းယၢမ်းဢွၵ်ႇဝႃႇပီၼႆႉ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်း မိူင်းတႆးပွတ်းႁွင်ႇႁဝ်းၵမ်ႈၽွင်ႈ ပဵၼ်ပၢင်တိုၵ်းၵၼ်သေ ၵူၼ်းဝၢၼ်ႈၵူၼ်းမိူင်းႁဝ်း လႆႈပၢႆႈလႆႈၼီ ယၢၼ်ႁိူၼ်းယၢၼ်ယေးသေ မိူဝ်းသေႃႉႁူမ်ႈငဝ်း ၵျွင်းမုၼ်ၸဝ်ႈ ၼႂ်းတူင်ႇဝဵင်း ဢၼ်ပဵၼ်ပၢင်တိုၵ်းၸိူဝ်းၼၼ်ႉဝႆႉယူႇယဝ်ႉ။ ယွၼ်ႉၼၼ် ၼိုင်ႈ ပုၼ်ႈတႃႇတေၸွႆႈထႅမ် ပီႈၼွင်ႉၵူၼ်းမိူင်းႁဝ်း ၸိူဝ်းဢၼ်ထူပ်းၽေးသိုၵ်းယူႇ ၵူႈဝဵင်းဝဵင်းၼၼ်ႉ ယူႇတီႈသြႃႇတၵႃႇ ၵျွင်းလႂ်ၵျွင်းၼၼ်ႉ ႁႂ်ႈမီးလွင်ႈဢဵတ်းလူ ယႂ်ႇၼမ်ၼိူဝ်သေ ၵႃႈၼင်ႇပွင်ပဵၼ်လႆႈ လူႇၶၢမ်ႇငိုၼ်းတွင်းၵၼ်ယဝ်ႉ မႃးလူႇတၢၼ်းဝႆႉတီႈသြႃႇၸဝ်ႈၵျွင်းၽြႃးလူင်လႂ် သြႃႇၸဝ်ႈၵျွင်းၵၢင်ဝဵင်းလႂ် ႁဝ်းၶႃႈ တေၶိုၼ်းႁူမ်ႈၵၼ်သေ ၸွႆႈထႅမ်လူႇတၢၼ်းၵႂႃႇတီႈၵူၼ်းထူပ်းၽေးသိုၵ်းၼၼ်ႉ ပိူင်ၼိုင်ႈ။ သွင် လွင်ႈပွႆးဢွၵ်ႇဝႃႇၵၼ်ႇတေႃး လူႇတၢၼ်းသင်ႇၵၢၼ်းၵထိင်ႇ ၼႂ်းတူင်ႇဝဵင်းႁဝ်းပီၼႆႉ ႁႂ်ႈဢွၼ်ၵၼ်ၸတ်းႁဵတ်းၵၢင်ဝၼ်းၵူၺ်းသေ လွင်ႈပၢင်ၵႃႈၼူၵ်ႉတူဝ်းၵၢင်ၶမ်ႈတႃႇပီၼႆႉၼၼ်ႉၵေႃႈ ႁႂ်ႈဢွၼ်ၵၼ်ၵိုတ်းယိုတ်းဝႆႉတင်းတူင်ႇဝဵင်းၼၼ်ႉ ပိူင်ၼိုင်ႈ။ ၵွပ်ႈပိူဝ်ႈလွင်ႈတၢင်းၸိူဝ်းၼႆႉသေ ယူႇတီႈသင်ႇၶႃႇၼႃႇယၵတူင်ႇဝဵင်း ၸင်ႇလႆႈဢွၵ်ႇလိၵ်ႈပွင်ႇၶၢဝ်ႇမႃးၼင်ႇၼႆယူႇယဝ်ႉ။ ၽိုၼ်လိၵ်ႈဢၼ်ၼႆႉၵေႃႈ ယူႇတီႈသင်ႇၶႃႇၶဝ် ဢွၵ်ႇလိၵ်ႈပွင်ႇလႅင်းထိုင်မႃး ၵူႈၵၢၼ်ႇၵူႈၵျွင်း ႁႂ်ႈလႆႈပွင်ႇလႅင်း ႁႂ်ႈလႆႈႁူႉပွင်ႇၸႅင်ႈလႅင်းၵၼ်တင်းသဵင်ႈ ႁႂ်ႈၵိုတ်းယိုတ်းဝႆႉ လွင်ႈႁဵတ်းပွႆးၵႃႈၼူၵ်ႉၵႃႈတူဝ်းၼႆၶႃႈၼေႃႈ။ ယွၼ်ႉဝႃႈ မိူင်းတႆးပွတ်းႁွင်ႇႁဝ်းၶႃႈ မၢင်တီႈမၢင်တွၼ်ႈၵေႃႈ ပေႃးဢမ်ႇလႆႈယူႇႁိူၼ်း ဢမ်ႇလႆႈသဝ်းတီႈႁိူၼ်းၵေႃႈ ယွၼ်ႉပၢင်တိုၵ်းသေ လႆႈပၢႆႈၵႂႃႇ ဢွၼ်ၵၼ်ၵႂႃႇမူၵ်းၵႂႃႇသေႃႉယူႇတီႈဝတ်ႉတီႈၵျွင်းၼႆၶႃႈၼေႃႈ။ ၵွပ်ႈၼၼ်လႄႈ မၢင်တီႈသမ်ႉ ပေႃးလႆႈတူၵ်းၼမ်ႉႁူၼမ်ႉတႃ ႁိူၼ်းယေးၵေႃႈဢမ်ႇလႆႈယူႇ၊ မၢင်တီႈသမ်ႉ တေမႃးႁဵတ်းပွႆးၵႃႈၼူၵ်ႉၵႃႈတူဝ်းယူႇယွင်ႈယွင်ႈၵေႃႈ မၼ်းတေဢမ်ႇပေႃးၶႅမ်ႉပေႃးလႅပ်ႈၼႆလႄႈ ၼႂ်းပီၼႆႉ ႁႂ်ႈဢွၼ်ၵၼ်ၵိုတ်းဝႆႉ လွင်ႈႁဵတ်းပၢင်ပွႆးၼႆလႄႈ ၸင်ႇလႆႈႁၼ်မႅၼ်ႈ လိၵ်ႈႁူဝ်ၼႆႉႁေ ၶိုၼ်းဢဝ်မႃးသိုပ်ႇပိုၼ်ၽႄႈၼႄပၼ်ပီႈၼွင်ႉႁဝ်းၶႃႈတင်းသဵင်ႈ ႁႂ်ႈလႆႈႁူႉႁၼ်ၵၼ်တင်းသဵင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။